မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇႁဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 12 2020 ၶႃႈ၊ ပီတႆးႁဝ်းၶႃႈၵေႃႈ 2115 ၼီႈ။ မိူဝ်ႈၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 6 မူင်း 44 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ႁႂ်ႈလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းလွႆ TNLA ပႃးၵွင်ႈပွတ်းသေ ၶဝ်ႈၸူၼ်ၼႂ်းၵၢတ်ႇလူင်ဝဵင်းၼမ်ႉၶမ်း။ ႁူဝ်ၶေႃႈၶၢဝ်ႇထီႉသွင် လူင်ပွင်ၸိုင်ႈ ဢၢၼ်းသိမ်းဢဝ်တီႈလိၼ်ၵူၼ်းဝၢၼ်ႈလႄႈ ထုၵ်ႇတဵင်ၵႂၢမ်းဝႃႈ ႁၢမ်ႈသၢၼ်ၶတ်း။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းၶၢင် KIA တီႉၺွပ်းလုၵ်ႈႁဵၼ်းယိင်းၸၼ်ႉၵဝ်ႈၵေႃႉၼိုင်ႈ ဝႃႈၼႆ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သွင်ပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သွင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးႁဝ်း တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သိုၵ်းလွႆ TNLA ပႃးၵွင်ႈပွတ်းသေ ၶဝ်ႈၸူၼ်ၼႂ်းၵၢတ်ႇလူင်ဝဵင်းၼမ်ႉၶမ်း။ ဢၼ်ၼႆႉၵေႃႈ ဢဝ်မႃးတီႈၶၢဝ်ႇၵူႈလွင်ႈ ၼႂ်းမိူင်းတႆးၼႆႉၼေႃႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 2020 ၶႃႈ။ ၶၢဝ်းယၢမ်းႁူဝ်ၶမ်ႈ သိုၵ်းလွႆ TNLA ၼုင်ႈၶူဝ်းၵူၼ်းမိူင်း ပႃးၵွင်ႈပွတ်းသေ ၶဝ်ႈၸူၼ်ၼႂ်းၵၢတ်ႇလူင်ဝဵင်းၼမ်ႉၶမ်းလႄႈ မိူဝ်ႈၼႆႉ ၵူၼ်းၶၢႆၶူဝ်းၼႂ်းၵၢတ်ႇၶဝ် ဢွၼ်ၵၼ်သိမ်းလၢၼ်ႉသႅင်ႇၶဝ် ၸဵမ်ၸဝ်ႈ ဝႃႈၼႆ။ ၸဝ်ႈလၢၼ်ႉသႅင်ႇ ပႃႈၶိၼ်မေႇ ဢၼ်ၶၢႆၶူဝ်းၼႂ်းၵၢတ်ႇလူင်ဝဵင်းၼမ်ႉၶမ်း လၢတ်ႈတီႈသိုဝ်ႇၶၢဝ်ႇၵူႈလွင်ႈလွင်ႈ ၼႂ်းမိူင်းတႆးဝႃႈ မိူဝ်ႈဝႃးၼႆႉ ၶၢဝ်းယၢမ်းႁူဝ်ၶမ်ႈ 4 မူင်း မီးၵူၼ်းသိုၵ်းလွႆ TNLA ၼုင်ႈၶူဝ်းၵူၼ်းမိူင်း ပႃးၵွင်ႈပွတ်းသေ မႃးယွၼ်းၸူၼ်ဢဝ် ၶိူင်ႈၶူဝ်းဢၼ်ၶဝ်ၶႂ်ႈလႆႈၵူၺ်းဢမ်ႇၵႃး ပႃးယွၼ်းပႃးငိုၼ်းသေ လၢတ်ႈဝႃႈ ႁႂ်ႈပၼ် ပေႃးဢမ်ႇပၼ်တေယိုဝ်းၼႆလႄႈ ႁဵတ်းႁႂ်ႈၵူၼ်းၶၢႆသႅင်ႇၶဝ် ၵူဝ်ႁႄသေ လႆႈပၼ်ၵႂႃႇၸွမ်းၼင်ႇၶဝ်မႃးယွၼ်းၼၼ်ႉ ဝႃႈၼႆ။ မၼ်းၼၢင်းသိုပ်ႇလၢတ်ႈဝႃႈ ၼမ်ႉၶမ်းၼႆႉ မီးသိုၵ်း SSPP ဢဝ်ႁူမ်ႇလူမ်ႈဝႆႉပၼ် သိုၵ်းလွႆ TNLA သေ ႁဵတ်းႁႂ်ႈသိုၵ်းလွႆၶဝ် ဢမ်ႇၵူဝ်ဢမ်ႇဢၢႆသေ ႁဵတ်းႁတ်းလူင်ၵႂႃႇတိၵ်းတိၵ်းယဝ်ႉ။ ႁဝ်းၶႃႈၵူၼ်းမိူင်း တုၵ်းယွၼ်းႁႂ်ႈသိုၵ်း RCSS SSA တပ်ႉသိုၵ်းပေႃႈမႄႈမိူင်းတႆးႁဝ်း တပ်ႉသိုၵ်းၵႅတ်ႇၶႄမိူင်းတႆးႁဝ်း ႁႂ်ႈၶဝ်ၽိူမ်ႉႁႅင်းသိုၵ်း ထူဝ်းဢဝ်တီႈယူႇၼႂ်းဝဵင်း ယွၼ်ႉဝႃႈ RCSS ထိုင်လႂ်ၵေႃႈ ပေႃႈမႄႈၵူၼ်းမိူင်း ဢုၼ်ႇၸႂ်မီးလွင်ႈႁူမ်ႇလူမ်ႈၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းဢၼ်ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉၶမ်းၼၼ်ႉၼႆႉၼေႃႈ ၵေႃႈပဵၼ်ဝႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ။ ၵူၺ်း သိုၵ်းဢၼ်ၶဝ်ႈမႃးၸူၼ်ၼၼ်ႉသမ်ႉ ပဵၼ်ဢူၺ်းလီၶွင်သိုၵ်း SSPP ဝၢၼ်ႈႁႆးၶႃႈ။ ၼၼ်ႉၵေႃႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ဢၼ်ၼႆႉၵေႃႈ ၵိၼ်ၵျေႃႇတႄႉၶႃႈ မႃးၸူၼ်ဢဝ် ၶူဝ်းၶွင်ပေႃႈမႄႈၵူၼ်းမိူင်း ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ တူၺ်းဢဝ်ၼႆႉၼေႃႈ ထုၵ်ႇလီပၼ်ႁႅင်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး ၵႂႃႇထႅင်ႈယူႇၶႃႈႁႃႉၼႆႉၼေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇ တင်းၼမ်ယဝ်ႉၵေႃႈတင်းလၢႆၶႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပွတ်းႁွင်ႇၼႆႉၼေႃႈ ဝႃႈတေပဵၼ်ပွတ်းတၢင်ႉယၢၼ်းၵေႃႈလီ ပွတ်းၼမ်ႉၶမ်း ၸႃႉၵႂႃႇၸိူဝ်းၼႆႉၶႃႈ တီႈဢၼ်သိုၵ်း SSPP တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆး ဢဝ်ႁူမ်ႇလူမ်ႈဝႆႉၸိူဝ်းၼၼ်ႉၼႆႉၼေႃႈ ႁဵတ်းႁႂ်ႈသိုၵ်းလွႆ ဢမ်ႇၵူဝ်ၵိၼ် မၢၵ်ႇႁူမၢၵ်ႇတႃၽႂ်ၶႃႈ။ ၵွပ်ႈဝႃႈ သိုၵ်းဢၼ်ဢဝ်ႁူမ်ႇလူမ်ႈဝႆႉၼၼ်ႉ သမ်ႉပဵၼ်သိုၵ်းဢူၺ်းလီၶွင်ၶဝ် ဢၼ်ၼၼ်ႉၵေႃႈ သမ်ႉပဵၼ်ဝႆႉသိုၵ်းဝၢၼ်ႈႁႆးၼႆႉၼေႃႈ။ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းၵေႃႈ တုၵ်းယွၼ်းမႃးမိူၼ်ၵၼ်ၶႃႈ ၶႂ်ႈတပ်ႉသိုၵ်း RCSS ၶူဝ်းလၢႆးၼႆႉၼေႃႈ ႁႂ်ႈမိူဝ်းႁွတ်ႈမိူဝ်းထိုင် ဝဵင်းၼမ်ႉၶမ်း ထႅင်ႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ဢုၼ်ႇၸႂ်ၼႆႉၼေႃႈ သင်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ၵႂႃႇႁွတ်ႈၽႅဝ်တီႈလႂ်ၼႆႉၵေႃႈ ၵူၼ်းမိူင်း တေလႆႈႁပ်ႉတၢင်းၸွႆႈထႅမ် တီႈၼၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီတႄႉတႄႉၶႃႈ။ ပေႃႈမႄႈၵူၼ်းမိူင်းၼႆႉၵေႃႈ တုၵ်းယွၼ်းမႃးၸိူင်ႉၼၼ်ၶႃႈ။ ယၢမ်းလဵဝ် TNLA ႁူမ်ႇလူမ်ႈဝႆႉၼႆႉ ပဵၼ်တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁႆးၼႆႉၼေႃႈ လႄႈ သမ်ႉပၼ်သိုၵ်းလွႆ TNLA ၶဝ်ႈမႃးၸူၼ်ၵူၼ်းဝၢၼ်ႈၵူၼ်းမိူင်း တီႈၼႂ်းဝဵင်းၼမ်ႉၶမ်းၼႆႉ ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တူၵ်းၸႂ် တိုၼ်ႇသၢၼ်ႇၵူဝ်ႁႄသေလႄႈ ပၼ်ၶဝ်ၵႂႃႇၼႆႉၼေႃႈ။ သင်ဝႃႈဢမ်ႇပၼ်ၼႆၵေႃႈ ၶဝ်တိုၼ်းတေဢဝ်ၵွင်ႈယိုဝ်းႁၢင်ႈၼႆႉၼေႃႈ။ ၵွပ်ႈဝႃႈ သိုၵ်းလွႆ TNLA ႁႅင်းၵူၼ်းၵေႃႈ မႃးၵၼ်လၢႆၵေႃႉၼႆႉၼေႃႈ ပႃးၵွင်ႈပွတ်းသေၼႆႉၼေႃႈ ၵူၺ်းၼုင်ႈၶူဝ်းၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ပႃးၵွင်ႈပႃးၵၢင်ႇၵေႃႈ ႁူႉတေလႆႈပၼ်ယူႇယဝ်ႉၼႆႉၼေႃႈ။ ဢမ်ႇပၼ်ၵေႃႈ တေထုၵ်ႇယိုဝ်းဢမ်ႇႁၢင်ႉၼႆႉၼေႃႈ။ ဢၼ်ၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇ လၢတ်ႈၸိူင်ႉၼၼ် လၢတ်ႈတီႈသိုဝ်ႇၶၢဝ်ႇတႆး ၵူႈလွင်ႈလွင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈသိုပ်ႇမိၼ်မႃးတီႈၶၢဝ်ႇ ၶွင်ၶၢဝ်ႇမိူင်းတႆး ၵူႈလွင်ႈလွင်ႈၼႆႉၼေႃႈ။ ယဝ်ႉၵေႃႈ ဢဝ်မႃးတီႈၶၢဝ်ႇငဝ်းလႅင်းႁုၼ်ႈမႂ်ႇဢေႃႈၶႃႈ ထႅင်ႈၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ လူင်ပွင်ၸိုင်ႈမၢၼ်ႈ ဢၼ်ၼၢင်းဢွင်ႇသၢၼ်းသူႉၵျီႇ ပႃႇတီႇၼူၵ်ႉယုင်း NLD ဢၼ်ပီႈၼွင်ႉတႆးႁဝ်းၶႃႈ တိုၵ်ႉလပ်းႁူလပ်းတႃသေလႄႈ ပၼ်ႁႅင်းမႃးယူႇတႃႇသေႇၼၼ်ႉၼႆႉၼေႃႈ ပၢၼ်သိုပ်ႇပၢၼ် ဢၼ်ၼႆႉတေလႆႈဝႃႈ ပွၵ်ႈၵမ်းၼိုင်ႈယဝ်ႉၵေႃႈ ပွၵ်ႈၵမ်းသွင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်လပ်းႁူလပ်းတႃသေလႄႈ ပၼ်ႁႅင်းပႃႇတီႇၸိူဝ်းၼႆႉယူႇတိၵ်းတိၵ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ ဢမ်ႇထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ဢမ်ႇထွမ်ႇၶၢဝ်ႇၵၢၼ်ဝၢၼ်ႈမိူင်းႁႃႉၼႆႉၼေႃႈ ႁဵတ်းသင်လႄႈသမ်ႉ တိုၵ်ႉပၼ်ဢဵၼ်ပၼ်ႁႅင်း လူင်ပွင်ၸိုင်ႈ ဢၼ်ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်ဢမ်ႇၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းယူႇတိၵ်းတိၵ်းၼႆႉၼေႃႈ။ ၼႆႉၵေႃႈ ၶႃႈၸၢႆးၼုမ်ႇၵေႃႈ ဝူၼ်ႉၵႂၢင်ႈၸွမ်းမိူၼ်ၵၼ်ၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ လၢႆလၢႆၸႄႈဝဵင်း တိုၵ်ႉဢွၼ်ၵၼ် ပၼ်ဢဵၼ်ပၼ်ႁႅင်း ပႃႇတီႇၼၢင်းယွမ် ဢွင်ႇသၢၼ်းသူႉၵျီႇၼႆႉယူႇထႅင်ႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၼႆႉဝႃႈ လွင်ႈတၢင်း ပဵၼ်ဝႆႉၸိူင်ႉႁိုဝ်ၶႃႈ။ လူင်ပွင်ၸိုင်ႈ ဢၼ်သိမ်းဢဝ်တီႈလိၼ်ၵူၼ်းဝၢၼ်ႈလႄႈ ထုၵ်ႇတဵင်ၵႂၢမ်းဝႃႈ ႁၢမ်ႈသၢၼ်ၶတ်း တီႈလိၼ်ၵူၼ်းမိူင်း 55 ဢေႇၵႃႇ ဢၼ်ၽုၵ်ႇသွမ်ႈလဵင်ႉသၢႆၸႂ်ၵူၼ်းဝၢၼ်ႈၼွင်ငိုၼ်း မႃးၶၢဝ်းတၢင်း 160 ပီပၢႆၼၼ်ႉၼႃႇ လူင်ပွင်ၸိုင်ႈ ဢၼ်ယိုတ်းဢဝ်ႁဵတ်းႁူင်းၵၢၼ်ၼႃႇ ပူႇႁဵင် တဵင်ၵႂၢမ်းၵူၼ်းဝၢၼ်ႈ ပႃးဝႃႈ ႁၢမ်ႈသၢၼ်ၶတ်း ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 12 2020 ၶႃႈ လိူၼ် 11 လိူၼ် 12 လွင်ႈ လိူၼ် 12 လပ်းၼႆႉၼေႃႈ ပီတႆးၵေႃႈ 2114 ၼီႈ ၸွမ်းၼင်ႇၽူႈၵွၼ်းဢိူင်ႇ ၵၢတ်ႇၾႃႉ လႆႈႁွင်ႉၵူၼ်းဝၢၼ်ႈၼွင်ငိုၼ်း ႁႃႈၵေႃႉ ၵႂႃႇတီႈလုမ်းၽၢႆႇဢုပ်ႉပိူင်ႇ တီႈဢိူင်ႇၵၢတ်ႇၾႃႉ ၸႄႈဝဵင်းၵဵင်းတုင်သေ လၢတ်ႈတီႈၵူၼ်းဝၢၼ်ႈၼၼ်ႉဝႃႈ တီႈလိၼ်သူ ဢၼ်လူင်ပွင်ၸိုင်ႈ တေသိမ်းဢဝ်ၼႆႉ ၶဝ်တေႁဵတ်းႁူင်းၵၢၼ် ၵွပ်ႈၼၼ်လႄႈ ၽႂ်ၵေႃႉလႂ်ၵေႃႈ ယႃႇပေၵႂႃႇသၢၼ်ၶတ်းလႃးလႃး။ ပေႃးၵႂႃႇသၢၼ်ၶတ်းၼႆၸိုင် ၵေႃႉလႂ်သေဢမ်ႇဝႃႈ တေၺႃးတၢမ်ႇတူၵ်းၶွၵ်ႈ လၢတ်ႈတီႈၵူၼ်းဝၢၼ်ႈၼွင်ငိုၼ်းၼင်ႇၼႆ။ မိူဝ်ႈယၢမ်းၼင်ႇၼၼ် ၽၢႆႇႁဵတ်းၵၢၼ်ၾႆးၾႃႉၶဝ်သမ်ႉ ပၵ်းသဝ်ၾႆးၾႃႉ ၸိူဝ်းႁိမ်းႁွမ်းၼၼ်ႉ ႁူမ်ႈပႃးတင်း လူတ်ႉၵႃး ထႆလိၼ်လႄႈ ၵူၼ်းဝၢၼ်ႈၵေႃႈ ထၢင်ႇဝႃႈ တေထုၵ်ႇသိမ်းတီႈလိၼ်ၼႂ်းဝၼ်းၼၼ်ႉ ၵမ်းလဵဝ်သေ ဢွၼ်ႁူမ်ႈၵၼ်ၵႂႃႇသၢၼ်ၶတ်းတီႈလုမ်းၾႆးၾႃႉသေ လၢတ်ႈဝႃႈ တီႈလိၼ်ၸိူဝ်းၼႆႉ ပဵၼ်တီႈလိၼ်ၵူၼ်းဝၢၼ်ႈ ၽုၵ်ႇသွမ်ႈၵိၼ် ၼိူဝ်ၼင်လိၼ်ၼႆႉမႃး ၶၢဝ်းတၢင်းႁူဝ်ပၢၵ်ႇပီမၼ်း ႁႂ်ႈလႆႈၵိုတ်းယင်ႉလွင်ႈတေသိမ်းဢဝ်တီႈလိၼ်ၵူၼ်းဝၢၼ်ႈၼႆသေ ၾႆးၾႃႉၶဝ်ၵေႃႈ ႁပ်ႉပၢၵ်ႇဝႃႈ လွင်ႈၼႆႉ တေၶိုၼ်းသိုပ်ႇတၢင်ႇၶိုၼ်ႈ ၽူႈမီးပုၼ်ႈၽွၼ်းတၢင်းၼိူဝ်ယူႇ ဝႃႈၼႆ။ ၵူၼ်းဝၢၼ်ႈႁႃႈၵေႃႉ ဢၼ်ၽူႈၵွၼ်းဢိူင်ႇၵၢတ်ႇၾႃႉ ႁွင်ႉၵႂႃႇသေ တဵင်ၵႂၢမ်းၼၼ်ႉတႄႉ ၼိုင်ႈ ၸၢႆးၵႅဝ်ႈ၊ သွင် လုင်းယီႇၼူၼ်း၊ သၢမ် လုင်းၼူၼ်း၊ သီႇ လုင်းၼၢၼ်ဢွၼ်ႇ၊ ႁႃႈ လုင်းၼၢၼ်ၼူၼ်း။ တီႈလိၼ်ၵူၼ်းဝၢၼ်ႈ ဢၼ်တေ ထုၵ်ႇလူင်ပွင်ၸိုင်ႈသိမ်းဢဝ်ၼႆႉ ၸဝ်ႈၶွင်တီႈလိၼ်တင်းမူတ်းတႄႉ မီးယူႇ 23 ၵေႃႉ။ မၢင်သုၼ်ႇၵေႃႈ ၽုၵ်ႇသွမ်ႈဝႆႉ တူၼ်ႈၶဝ်ႈပွတ်း ပီလႂ်ပီၼၼ်ႉ၊ မၢင်သုၼ်ႇသမ်ႉ ၽုၵ်ႇတူၼ်ႈၶဝ်ႈယၢဝ်း မိူၼ်ၼင်ႇ မၢၵ်ႇမူင်ႈ မၢၵ်ႇၵဵင် လႄႈ တူၼ်ႈၵူၺ်ႈ ၸႃႉၵႂႃႇၸိူဝ်းၼႆႉ ၼႆယဝ်ႉ။ တီႈလိၼ်ၵူၼ်းဝၢၼ်ႈၼွင်ငိုၼ်းၼႆႉ မိူဝ်ႈပီ 1995 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတင်းသိုၵ်းသၢမ်ၸဵင်ႇ ယၢမ်ႈသိမ်းဢဝ်ယဝ်ႉပွၵ်ႈၼိုင်ႈ။ ၵူၺ်းၵႃႈ ၵူၼ်းဝၢၼ်ႈဢွၼ်ၵၼ်တၢင်ႇလိၵ်ႈတုၵ်းယွၼ်းဢဝ်ၶိုၼ်းလႄႈ သိုၵ်းမၢၼ်ႈတိုၵ်ႉႁႃပၼ်ၵူၼ်းဝၢၼ်ႈၶိုၼ်း မိူဝ်ႈၼႂ်းပီ 2016 ၼႆႉၵူၺ်း။ ဝႂ်မၼ်းတႄႉ မီးဝႆႉတီႈၽၢႆႇဢုပ်ႉပိူင်ႇ ၶဝ်ဢမ်ႇယွမ်းပၼ်တီႈၵူၼ်းဝၢၼ်ႈ ဝႃႈၼႆ။ ဝၢၼ်ႈၼွင်ငိုၼ်းၼႆႉ ယွၼ်ႉမၼ်းပဵၼ်ဝၢၼ်ႈၵဝ်ႇၵႄႇ ႁွႆးမိုဝ်းၵေႃႇသၢင်ႈႁဵတ်းႁိူၼ်းၵေႃႈ ပဵၼ်ႁွႆးမိုဝ်းတႆး ပၢၼ်မိူဝ်ႈၼၼ်ႉလႄႈ ပဵၼ်တီႈၵူၼ်းမိူင်းထႆးၶဝ် သူၼ်ၸႂ်မႃးဢႅဝ်ႇလႄႇၵူႈပီပီ။ ဝတ်ႉၵျွင်းမုၼ်ၸဝ်ႈ တီႈဝၢၼ်ႈၼွင်ငိုၼ်းၼႆႉၵေႃႈ ပဵၼ်ဝတ်ႉၵဝ်ႇၵႄႇ လႆႈတႄႇၵေႃႇတင်ႈမႃး ပီပွင်းမၼ်းမွၵ်ႈ 161 ပီယဝ်ႉ။ တီႈလိၼ်ၵူၼ်းဝၢၼ်ႈၼွင်ငိုၼ်းၼႆႉၵေႃႈ ပဵၼ်ၽိုၼ်ၽႅၼ်ႇလိၼ်တီႈႁဵတ်းၵိၼ်ၵၢၼ် ၽိုၼ်ၵမ်းလိုၼ်းသုတ်းယဝ်ႉ။ သင်ဝႃႈလူင်ပွင်ၸိုင်ႈဢဝ်ၵႂႃႇၵေႃႈ ၵူၼ်းဝၢၼ်ႈတေဢမ်ႇမီးတီႈႁဵတ်းၵိၼ်ၵၢၼ်သင်သေဢိတ်းယဝ်ႉ ဝႃႈၼႆ။ ယူႇတီႈၽူႈယႂ်ႇၵူၼ်းလူင်လၢႆလၢႆၽၢႆႇၵေႃႈ ပဵၼ်ဢၼ်မႆႈၸႂ်သေ ၸူဝ်ႈၵႃႈလူင်ပွင်ၸိုင်ႈ ပႆႇလူင်းမႃးၵေႃႇသၢင်ႈႁူင်းၵၢၼ်ၼႆႉ ထုၵ်ႇလီၵႂႃႇတုၵ်းယွၼ်းဢဝ်ဝႂ်တီႈလိၼ် တီႈလုမ်းၽၢႆႇဢုပ်ႉပိူင်ႇ ႁႂ်ႈလႆႈၶိုၼ်းဝႆးဝႆးယူႇယဝ်ႉ။ သင်ဝႃႈၶဝ်ဢမ်ႇယွမ်းပၼ်တီႈလိၼ် ထုၵ်ႇလီၼႄၵၢင်ၸႂ်တုၵ်းယွၼ်းႁႂ်ႈလႆႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ တေႃႇထိုင်မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 8 ၶမ်ႈ ပီတႆးၵေႃႈ 2114 ၼီႈၼႆႉ ယူႇတီႈၽၢႆႇၵေႃႇသၢင်ႈၾႆးၾႃႉၶဝ် ဢမ်ႇမီးလိၵ်ႈပွင်ႇလႅင်းထိုင်ၵူၼ်းဝၢၼ်ႈသင်သေဢမ်ႇၵႃး ဢဝ်လူတ်ႉၵႃးထႆလိၼ်မႃး ဢၢၼ်းထႆတီႈလိၼ်ၵူၼ်းဝၢၼ်ႈဝႆႉလႄႈ ၵူၼ်းဝၢၼ်ႈၵေႃႈတိုၵ်ႉဢွၼ်ၵၼ်သၢၼ်ၶတ်းယူႇ ဝႃႈၼႆ။ ၽၢႆႇဢုပ်ႉပိူင်ႇၶဝ်ၵေႃႈ ဢမ်ႇယွမ်းလူင်းပိုၼ်ႉတီႈၵႄႈလိတ်ႈပၼ်ႁႃသင်သေလွင်ႈ ၵူၺ်းၸီႉသင်ႇႁႂ်ႈၵူၼ်းဝၢၼ်ႈ ၵႂႃႇဢုပ်ႇဢူဝ်းတီႈလုမ်းၼႆၵူၺ်း။ ယူႇတီႈၵူၼ်းဝၢၼ်ႈၵေႃႈ ဝႃႈသင်ၵႄႈလိတ်ႈပၼ်ႁႃၸိုင် ၽၢႆႇဢုပ်ႉပိူင်ႇတေလႆႈလူင်းမႃးၵႄႈလိတ်ႈ တီႈလိၼ်ႁႆႈ တီႈလိၼ်သူၼ်ၵူၼ်းဝၢၼ်ႈ ဢၼ်တေထုၵ်ႇသိမ်းၼႆႉၵူၺ်းၼႆယဝ်ႉ။ တီႈလိၼ်ၵူၼ်းဝၢၼ်ႈ ဢၼ်လႆႈထုၵ်ႇသိမ်းဢဝ်လၢႆၵႂႃႇ မိူဝ်ႈပူၼ်ႉမႃးၼၼ်ႉၼႃႇ တိူင်းသိုၵ်းသၢမ်ၸဵင်ႇ သိမ်းဢဝ်တီႈလိၼ်ၵူၼ်းဝၢၼ်ႈ ယၢင်းလႃႉ 198 ဢေႇၵႃႉ။ ၵူၼ်းၸိုဝ်ႈ ၸီႇတူႇၵျေႃႇၽဵဝ်ၼႆႉၼေႃႈ သိမ်းဢဝ်တီႈလိၼ်ၵူၼ်းဝၢၼ်ႈၼွင်ငိုၼ်း 250 ဢေႇၵႃႉ။ ဢူးတိၼ်ႇသူၺ်ႇလႄႈ တေႃႇမႃႇမႃႇတဵင်းၼႆႉၼေႃႈ သိမ်းဢဝ်တီႈလိၼ်ၵူၼ်းဝၢၼ်ႈၼွင်ငိုၼ်း ၼိုင်ႈၵေႃႉလႂ် 20 ဢေႇၵႃႉ။ ၵူၼ်းၸိူဝ်းၼႆႉ ၵူၼ်းဝၢၼ်ႈဢမ်ႇလႆႈႁပ်ႉႁူႉဝႃႈ ၶဝ်ယူႇသဝ်းတီႈလႂ် ၵူၺ်းႁူႉၸိုဝ်ႈၶဝ်ၵူၺ်း။ ပွၵ်ႈၼႆႉၵေႃႈ လူင်ပွင်ၸိုင်ႈသမ်ႉ ဢၢၼ်းသိမ်းဢဝ်ထႅင်ႈ 55 ဢေႇၵႃႉ။ ၵူၼ်းဝၢၼ်ႈမႆႈၸႂ် ၵူဝ်ဢမ်ႇမီးတီႈႁဵတ်းၵၢၼ်ၽုၵ်ႇသွမ်ႈ တႃႇႁႃၵိၼ်လဵင်ႉတွင်ႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လူင်ပွင်ၸိုင်ႈၼႆႉၼေႃႈ ဢၼ်ပဵၼ်ယူႇယၢမ်းလဵဝ် လူင်ပွင်ၸိုင်ႈ ၼူၵ်ႉယုင်း ဢၼ်ပဵၼ်လူင်ပွင်ၸိုင်ႈ ပႃႇတီႇၼူၵ်ႉယုင်း NLD ၼႆႉၼေႃႈ ၶွင်ၼၢႆးယွမ်း ဢွင်ႇသၢၼ်းသူႉၵျီႇ ဢၼ်ပဵၼ်လူင်ပွင်ၸိုင်ႈယူႇယၢမ်းလဵဝ်ၼႆႉၼႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢွၼ်ၵၼ်လပ်းႁူလပ်းတႃသေ လႆႈပၼ်ႁႅင်း ႁႂ်ႈပေႃးလႆႈပဵၼ်လူင်ပွင်ၸိုင်ႈထႅင်ႈပၢၼ်ၼိုင်ႈၼၼ်ႉၼႆႉၼေႃႈ။ ၵမ်းၼႆႉၵေႃႈ ဝူၼ်ႉဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်လႆႈပၼ်ဢဵၼ်ပၼ်ႁႅင်းၵႂႃႇၼၼ်ႉၵေႃႈ တေလီၸႂ်သိူဝ်းၸႂ်ယဝ်ႉၶႃႈ။ ဢၼ်ၼႆႉၶႃႈ ၶဝ်ၵေႃႈႁဵတ်းပၼ်ၽွၼ်းလီယဝ်ႉၼႆႉၼေႃႈ တေမႃးယိုတ်းဢဝ်တီႈလိၼ်သူၼ်ႁႆႈၼႃးၵူၼ်းမိူင်း တႃႇ 55 ဢေႇၵႃႉၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ပီႈၼွင်ႉတႆးၶႃႈ ဝူၼ်ႉဝႃႈပဵၼ်ၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇတႄႉၵေႃႈ ဝူၼ်ႉဝႃႈ ၵွပ်ႈဝႃႈႁဝ်းၶႃႈ တိုၵ်ႉဢွၼ်ၵၼ် ပၼ်ဢဵၼ်ပၼ်ႁႅင်းယူႇတိၵ်းတိၵ်းၼႆႉၼေႃႈ ဢမ်ႇၶႂ်ႈ ပႃႇတီႇတႆးႁဝ်းၶႃႈၶိုၼ်ႈယႂ်ႇလႄႈ ဢမ်ႇၶႂ်ႈႁႂ်ႈ ၵူၼ်းမိူင်းတႆးႁဝ်းၶႃႈၶိုၼ်ႈယႂ်ႇၼႆႉၼေႃႈ။ ၵေႃႈႁဝ်းၶႃႈၵေႃႈ တေလႆႈယူႇၽၢႆႇတႂ်ႈပိူၼ်ႈၼႆႉ တေလႆႈထုၵ်ႇပိူၼ်ႈ ၶီႇၼဵၵ်းတဵၵ်းတဵင်ၵႂႃႇထႅင်ႈ ပီယၢဝ်းၶၢဝ်းႁိုင် ၸိူင်ႉၼႆၵူၺ်းၼႆႉၼေႃႈ။ ၵွပ်ႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ။ ဢေႃႈၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ၼႆႉၵေႃႈပဵၼ်ၶၢဝ်ႇသိုၵ်းၶၢင် KIA ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းၶၢင် KIA တီႉၺွပ်းလုၵ်ႈႁဵၼ်းယိင်းၸၼ်ႉၵဝ်ႈၵေႃႉၼိုင်ႈ။ သိုၵ်းၶၢင် KIA ၵႂႃႇတီႉၺွပ်းတူဝ်ၼၢင်းယိင်းဢွၼ်ႇၵေႃႉၼိုင်ႈ ဢၼ်တိုၵ်ႉမီးဢႃႇယု 14 ပီ ၼႂ်းတူင်ႈၼႃး ဢၼ်ယၢၼ်ၵႆဝၢၼ်ႈ မျႃႉသေႇတီႇ ဝဵင်းမၢပ်ႇမေႃႇ မိူင်းၶၢင် မွၵ်ႈ 7 လၵ်း။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 12 2020 လိူၼ် 12 လွင်ႈ 9 ၶမ်ႈ ပီတႆးၵေႃႈ 2114 ၼီႈ လုၵ်ႈႁဵၼ်းယိင်းၸၼ်ႉၵဝ်ႈၵေႃႉၼိုင်ႈ ဢဝ်တိူဝ်ႉတၢင်း ဝၼ်းပိၵ်ႉႁူင်းႁဵၼ်းၼႃႇ လူင်ပွင်ၸိုင်ႈသေ ႁဵတ်းၵၢၼ်လဵင်ႉၼႃႈႁိူၼ်း တူဝ်ၵဝ်ႇလႄႈ ၽွင်းလိုဝ်ႈႁိူဝ်ႉယူႇဝႆႉတီႈဢွင်ႈတီႈပၢတ်ႇၶဝ်ယူႇၼၼ်ႉၼႃႇ ထုၵ်ႇၵူၼ်းသိုၵ်းႁႃႈၵေႃႉ ဢၼ်ယူႇၽၢႆႇတႂ်ႈၵုမ်းၵမ်တပ်ႉၸုမ်း 8 KIA ၵႂႃႇတီႉၺွပ်းဢဝ်တူဝ်ၼႆယဝ်ႉ။ ပီႈၼွင်ႉမၼ်းၼၢင်းလၢတ်ႈၼႄဝႃႈ သိုၵ်းၶၢင် KIA ၵႂႃႇတီႉၺွပ်းမၼ်းၼၢင်းၼႆႉ တေမီးမွၵ်ႈၶၢဝ်းယၢမ်း ၵၢင်ၶိုၼ်းမွၵ်ႈ 10 မူင်းၼႆယဝ်ႉ။ ယွၼ်ႉလွင်ႈတၢင်းသင်သေ ၵႂႃႇတီႉၺွပ်းၼႆၼၼ်ႉ ဢမ်ႇလႆႈႁူႉၸွမ်း။ ပေႃႈမႄႈမၼ်းၼၢင်းတႄႉ ပဵၼ်ဢၼ်မႆႈၸႂ်ၸွမ်းတႄႉယူႇ ၶဝ်ၵေႃႈ ၶႃႁၵ်းဝႆႉ မႄႈမၼ်းၵေႃႈ တိုၵ်ႉမီးလုၵ်ႈဢွၼ်ႇလႅင် ၸပ်းတူဝ်ဝႆႉယူႇ။ လုၵ်ႈယိင်းလူင်မၼ်းသမ်ႉ ၶိုၼ်ႈႁူင်းႁဵၼ်းၸၼ်ႉၵဝ်ႈဝႆႉလႄႈ ၶိုၼ်းဢဝ်တိူဝ်ႉတၢင်းဝၼ်းပိၵ်ႉႁူင်းႁဵၼ်းသေ ႁဵတ်းၵၢၼ်ၸွႆႈလဵင်ႉ ၼႂ်းၼႃႈႁိူၼ်းၼၼ်ႉၼႃႇ လၢတ်ႈၼႄၼင်ႇၼႆ။ လုင်းၶိၼ်မွင်ႇဢေး ၸုမ်းၸၢဝ်းၶိူဝ်းတႆးမိူင်းႁူမ်ႈတုမ် ပွင်ႇၶၢဝ်ႇလၢတ်ႈဝႃႈ လႆႈဢဝ်လွင်ႈတၢင်းပိူင်ပဵၼ်ၼႆႉ တၢင်ႇထိုင်ဝႆႉတီႈၶေႃႇမတီႇသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ UN လႄႈ တင်းသိုၵ်းပွတ်းႁွင်ႇ မပခ မိတ်ႉၵီႇၼႃး မိူင်းၶၢင်ဝႆႉယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းၶၢင် KIA ၼႆႉၼေႃႈ ၵေႃႈတီႉၺွပ်းၵူၼ်းမိူင်း လၢႆပွၵ်ႈယဝ်ႉၵေႃႈ လၢႆၵမ်းယဝ်ႉမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈႁူၵ်ႉႁၢႆႉလူင်ၵေႃႈဝႃႈလႆႈၶႃႈ။ ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ ဢၼ်ၼႆႉၵေႃႈ သိုၵ်းပွတ်းႁွင်ႇၵေႃႈ တေမီးဝႆႉယူႇၸဵတ်းၸုမ်းၼႆႉၼေႃႈ ဝႃႈတေပဵၼ်သိုၵ်းဝႃႉ UWSA တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ယဝ်ႉၵေႃႈ တပ်ႉသိုၵ်းမိူင်းလႃး NDAA တပ်ႉသိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ သိုၵ်းၶၢင် KIO လႄႈ KIA တပ်ႉသိုၵ်းယၶႅင်ႇ AA လႄႈ တပ်ႉသိုၵ်းလွႆတဢၢင်း TNLA ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၸဵတ်းၸုမ်းဢူၺ်းလီ သိုၵ်းပွတ်းႁွင်ႇ ဢၼ်ယူႇမူႇလဵဝ်ၸုမ်းလဵဝ်ၵၼ် ဢၼ်ႁူမ်ႈႁႅင်းၵၼ်ဝႆႉယူႇယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်လႆႈထူပ်းလႆႈႁူပ်ႉလႆႈၺႃးယူႇယၢမ်းလဵဝ် ၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵိုတ်းတိုဝ်ႉဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။